ၵႂၢမ်းတႆးမႃးလႅၵ်ႈၵႂၢမ်းထႆး ၵႂၢမ်းထႆးမႃးပိၼ်ႇၵႂၢမ်းတႆး ပိူၼ်ႈဝႃႈ။ รักเธอ ႁွင်ႉဝႃႈ ႁၵ်ႉသူ၊ ႁၵ်ႉသူ ႁွင်ႉဝႃႈ รักเธอ၊ เกลียดเธอ ႁွင်ႉဝႃႈ ၸင်းသူ၊ ၸင်းသူ ႁွင်ႉဝႃႈ เกลียดเธอ၊ ไปเที่ยว ႁွင်ႉဝႃႈ ၵႂႃႇလႄႇ၊ ၵႂႃႇလႄႇ ႁွင်ႉဝႃႈ ไปเที่ยว။ สส ႁွင်ႉဝႃႈ တႅၼ်းၽွင်း၊ တႅၼ်းၽွင်း ႁွင်ႉဝႃႈ สส၊ ส้มตำ ႁွင်ႉဝႃႈ တမ်သူမ်ႈ၊ တမ်သူမ်ႈ ႁွင်ႉဝႃႈ ส้มตำ၊ ไทใหญ่ ႁွင်ႉဝႃႈ ၵူၼ်းတႆး၊ ၵူၼ်းတႆး ႁွင်ႉဝႃႈ ไทใหญ่။ รองเท้า ႁွင်ႉဝႃႈ ၶႅပ်းတိၼ်၊ ၶႅပ်းတိၼ် ႁွင်ႉဝႃႈ รองเท้า၊ ไอ้เหี้ย ႁွင်ႉဝႃႈ ၵႂၢမ်းလႃႇ၊ ၵႂၢမ်းလႃႇ ႁွင်ႉဝႃႈ ไอ้เหี้ย၊ ไอ้เหี้ย ႁွင်ႉဝႃႈ ၵႂၢမ်းလႃႇ၊ ၵႂၢမ်းလႃႇ ႁွင်ႉဝႃႈ ไอ้เหี้ย၊ วัดใหญ่ ႁွင်ႉဝႃႈ ၵျွင်းလူင်၊ ၵျွင်းလူင် ႁွင်ႉဝႃႈ วัดใหญ่၊ ขาหมู ႁွင်ႉဝႃႈ တိၼ်မူ၊ တိၼ်မူ ႁွင်ႉဝႃႈ ขาหมู။